မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵူၼ်းပၢႆႈၽေးသိုၵ်း ၼပ်ႉႁူဝ်ပၢၵ်ႇ ဢၼ်သွၼ်ႈဝႆႉတီႈၵျွင်းၶဵဝ်ၶမ်း ၼႂ်းၸႄႈဝဵင်းၼွင်ၶဵဝ်ၼႆႉ သိုၵ်းတဢၢင်း TNLA ၸီႉသင်ႇႁႂ်ႈၶၢႆႉဢွၵ်ႇမူတ်း။ ယၢမ်းလဵဝ် တႃႇတေၶၢႆႉဢွၵ်ႇၼၼ်ႉ ၵူၼ်းမိူင်းၶဝ် ထူပ်းတၢင်းယၢပ်ႇၽိုတ်ႇဝႆႉၼႆၶႃႈ။ ယၢပ်ႇၽိုတ်ႇၶႃႈဢေႃႈ။ တႃႇယူႇၼႂ်းၼႃးၼႆႉ ၶဝ်ၼႆႉ ပိူၼ်ႈႁဵတ်းႁႆႈႁဵတ်းၼႃးၵေႃႈ ၸုတ်ႉၸုတ်ႉၸၢတ်ႈၸၢတ်ႈ တႃႇတေၵႂႃႇၵေႃႈ ယၢပ်ႇ။ ယဝ်ႉၵေႃႈ တေႃႈလဵဝ် မိူဝ်ႈၼႆႉ ၶဝ်သမ်ႉမႃးပိၵ်ႉသဵၼ်ႈတၢင်း ႁိမ်းဝၢၼ်ႈ ယိူဝ်ႇမွင်းၵၢၼ်းၼႆႉ ဝၢၼ်ႈၶူၵ်ႉၼမ်ႉၼႆႉ သၢႆတိၼ်ၵျွင်းၼႆႉ ၶဝ်ပိၵ်ႉမူတ်းယဝ်ႉ။ မၼ်းၶိုၼ်ႈၵႂႃႇၵေႃႈဢမ်ႇလႆႈ လူင်းၵေႃႈဢမ်ႇလႆႈ မိူဝ်ႈၼႆႉ။ ပၢႆႈၵႂႃႇယူႇဝၢၼ်ႈၼေႃႈ ဝၢၼ်ႈပိူၼ်ႈ တၢင်းႁူဝ်ၼွင်ၼႆႉ တၢင်းၸိူဝ်းၼၼ်ႉၼေႃႈ မၢင်ၸိူဝ်းၵေႃႈ။ ၽွင်းသိုၵ်းမၢၼ်ႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် ဢမ်ႇယဝ်ႉဢမ်ႇတူဝ်ႈ ၼႂ်းၸႄႈဝဵင်းၼွင်ၶဵဝ်ၼႆႉ ၵူၼ်းမိူင်းလႆႈထူပ်းတၢင်းယၢပ်ႇၽိုတ်ႇတင်းၼမ်။ ယၢမ်းလဵဝ် သိုၵ်းတဢၢင်း TNLA သမ်ႉၸႂ်ႉၶၢႆႉဢွင်ႈတီႈပၢႆႈၽေး ထိုင်ဝၼ်းထီႉ 27 လိူၼ်မေႇၼႆႉလႄႈ ၵူၼ်းမိူင်းၶႅၼ်းထူပ်းတၢင်းယၢပ်ႇၽိုတ်ႇမႃးလိူဝ်ၵဝ်ႇၼႆၶႃႈ။ မိူဝ်ႈလဵဝ်ၼႆႉ ပေႃးၶဝ်ဢွၵ်ႇၼႂ်းၵျွင်းၶဵဝ်ၶမ်းၵေႃႈ ၵႃႈလႆႈမႃးဢိင်ပိုင်ႈတီႈဝတ်ႉလွႆတွင်းၶဝ်ၼႆႉ ပီႈၼွင်ႉၸိူဝ်ႉၶိူဝ်း ၶဝ်ႁူႉၸၵ်းၵၼ် ပီႈၼွင်ႉၶႅၵ်ႇ ၸိူင်ႉၼၼ်ၵေႃႈ လႆႈဢိင်ပိုင်ႈၶဝ်ၵေႃႈ ၵိၼ်ၵႂႃႇဝၼ်းလႂ်ဝၼ်းၼၼ်ႉၼႆႉ။ ပေႃးဝႃႈ ဢၼ်မိူၼ်ၼင်ႇဝႃႈ တေမုင်ႈမွင်းဝႃႈ တေလႆႈႁဵတ်းႁႆႈႁဵတ်းၼႃးလႄႈ မၼ်းမီးဢႃႈ ပီၼႆႉ တႃႇၶၢဝ်းတၢင်းပီၼႆႉ တင်းပီဢႃႈ ၶဝ်ၵေႃႈဢမ်ႇႁတ်းႁဵတ်းဢႃႈၼႃႇ။ ဢမ်ႇႁတ်းယူႇၼႂ်းတူင်ႈၼႃးၼႃႇ။ ဢူဝ်ႈ တီႈၸဝ်ႈၼႆႉ မီးတဵမ်ပိုတ်ႉပိုတ်ႉ ပႃးတဵမ်ၶူဝ်း ၸိူဝ်းၼႆႉ ၵူၼ်းဝၢၼ်ႈၸိူဝ်း ဢၼ်ၸိူဝ်းပီႈၼွင်ႉပၢႆႈၵႂႃႇမိူင်းထႆးၸိူဝ်းၼႆႉၵေႃႈ တေမီးဝႆႉၼၼ်ႉၼႃႇ ဢၼ်ၸိူဝ်း ဢၶႃႈၶဝ် ၶၢႆႉမႃးၼႆႉၵေႃႈ မီးဝႆႉတီႈၸွမ်းမူတ်း မႃးတဵမ်ပိုတ်ႉပိုတ်ႉ ဝႃႈမီးတႃႇသွင်သၢမ်လင်ၼႆႉ ၶူဝ်းတဵမ်ပိုတ်ႉပိုတ်ႉ ဝႃႈၵူၼ်းဝၢၼ်ႈႁဝ်း သၢႆၵႄႇၵေႃႈ မီးပဵၼ် 30 ပၢႆလမ်းမၼ်း။ တင်ႈတႄႇၵၢင်လိူၼ်မေႇ ပီ 2025 ၼႆႉမႃး ၵူၼ်းဝၢၼ်ႈဢၼ်ယူႇၸမ်ပၢင်တိုၵ်း ၺႃးၸုမ်းယိပ်းၵွင်ႈၵၢင်ႇယိုဝ်းသႂ်ႇၼႆႉ သၢမ်ၵေႃႉ လူႉတၢႆသွင်ၵေႃႉ။ ဝၢၼ်ႈဢၼ်သိုၵ်းတဢၢင်း TNLA ၸႂ်ႉၶၢႆႉဢွၵ်ႇ ၽွင်းပဵၼ်ပၢင်တိုၵ်းၼႆႉ ၸဵမ်ဢဝ်ဝၢၼ်ႈဢုမ်ႇတီး၊ တၢင်းၶႂႄႇ၊ ဝၢၼ်ႈၼမ်ႉၶူၵ်ႉ၊ ဝၢၼ်ႈသၢမ်သိူဝ်၊ ဝၢၼ်ႈၼႃးၶေႃႉ ၸိူဝ်းၼႆႉ။ ယၢမ်းလဵဝ် ၵူၼ်းဝၢၼ်ႈလႆႈၽၢတ်ႇၽႄၵၼ်ၵႂႃႇယူႇ ၸွမ်းပီႈၸွမ်းၼွင်ႉတီႈၵႆသေ မၢင်ၸိူဝ်းပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၵေႃႈမီးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိုဝ်ႉၶႃႈဢေႃႈ။ မႂ်ႇသုင်ၶႃႈ။